တွပ်ႇ ပေႃးယႃႇရမၼ်းတွပ်ႇၼႆ တူဝ်ႇၼႄႇထရမ်ႉ မၼ်းဢမ်ႇႁပ်ႉလႆႈ။ ပေႃးမၼ်းႁပ်ႉလႆႈ မၼ်းဝႃႈလႄႈ ႁဝ်းတေထွၼ်တပ်ႉသိုၵ်းဢွၵ်ႇၼႂ်းယႃႇရမၼ်းၼႆႉ မၼ်းဝႆႉႁႅင်းသိုၵ်း 30,000 ၵေႃႉၼေႃႈ၊ 30,000 ၵေႃႉၼႆႉ မၼ်းတေထွၼ်ႁႃႁႅင်းဢိူဝ်ႈၵေႃႈ ဢၼ်ၼႆႉပဵၼ်ၽႅၼ်ၵၢၼ် တူဝ်ႇၼႄႇထရမ်ႉၼေႃႈ။ တူဝ်ႇၼႄႇထရမ်ႉၼႆႉ မၢင်ၵေႃႉၵေႃႈဝႃႈမၼ်းယွင်ႇၼေႃႈ၊ မၢင်ၵေႃႉၵေႃႈဝႃႈမၼ်းတင်ႈၸႂ်ႁဵတ်း၊ မၢင်ၵေႃႉၵေႃႈဝႃႈမၼ်းပဵၼ်ၽႅၼ်ၵၢၼ်ပရိယႄႇ။ တႄႇဝႃႈၼႂ်းလုမ်ႈၾႃႉၼႆႉ ၵူၼ်းဢၼ်ဝႃႈဝိၶေႃႉၶႅၼ်ႇၼႃႇ ထတ်းသၢင်ၶႅၼ်ႇၼႃႇၼႆႉ ဢမ်ႇမီးၽႂ်ထတ်းသၢင် တူဝ်ႇၼႄႇထရမ်ႉလႆႈ။ ယွၼ်ႉဝႃႈၼႆ မိူဝ်ႈၼႆႉလၢတ်ႈဝႃႈ တေဢၢၼ်းမၢင်ႇတဵမ်တီႈ ႁဵတ်းတေႁဵတ်းႁႂ်ႈဢီႇရၢၼ်းၼႆႉ ထွႆၶိုၼ်းၵႂႃႇမိူၼ်ယုၵ်ႉႁိၼ် မိူၼ်ၸိူင်ႉဝႃႈ ဢမ်ႇတူင်ႉလႆႈၼၼ်ႉၶႃႈၼေႃႈ၊ မိူၼ်ၸိူင်ႉဝႃႈ တေၶႅင်ဝႆႉ မိူၼ်ၸိူင်ႉမိူဝ်ႈၽုၵ်ႈမႃး ၵၢၼ်ဢုပ်ႇဢူဝ်းၵၼ်တင်းဢီႇရၢၼ်းၼႆႉ လီၶိုၼ်ႈမႃးၼမ်ဢႃႈ၊ ပၢင်တိုၵ်းၼႆႉ ႁဝ်းတေၵိုတ်းဝႆႉၵွၼ်ႇ။ တူဝ်ႇၼႄႇထရမ်ႉၼႆႉ ၽႅၼ်ၵၢၼ်ၶွင်မၼ်းၶႃႈၼေႃႈ၊ ၸင်ႇဝႃႈ ဢမ်ႇမီးၽႂ်ႁူႉၽႅၼ်မၼ်းမႃးပွၵ်ႈ မိူဝ်ႈမၼ်းတေပိုတ်ႇပၢင်တိုၵ်းတေႃႇဢီႇရၢၼ်းၼႆႉၵေႃႈ တူဝ်ႇၼႄႇထရမ်ႉဝႃႈၸိူင်ႉႁိုဝ်ၼႆ မၼ်းလၢတ်ႈဝႆႉဝႃႈ ပၢင်ဢုပ်ႇဢူဝ်းၵၼ်ၼႆႉ မၼ်းၵေႃႈလီၶိုၼ်ႈမႃးယူႇ၊ မီးလွင်ႈဢုပ်ႇၵၼ်လၢႆလၢႆမဵဝ်းယူႇ။ မိူၼ်ၸိူင်ႉဢီႇရၢၼ်းၵေႃႈလိုမ်းတူဝ် ၵေႃႈထၢင်ႇဝႃႈ တူဝ်ႇၼႄႇထရမ်ႉလၢတ်ႈတႄႉၶႃႈၼေႃႈ။ ၸိူင်ႉမိူဝ်ႈၽုၵ်ႈမႃး တင်းဢိတ်ႇသရေး တင်းဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်း ဢဝ်ၶိူင်ႈမိၼ်တိုၵ်းၼႆႉ ႁႂ်ႈပၼ်ဢီႇရၢၼ်းၼႆႉ မိူင်းၵေႃႈယွၵ်ႇယွႆႇသဵင်ႈၶႃႈၼေႃႈ။ တႄႇဝႃႈ မိူဝ်ႈၼႆႉလၢတ်ႈထႅင်ႈ မိူဝ်ႈၽုၵ်ႈမၢင်ထႅင်ႈလၢႆးၼႆႉ တူဝ်ႇၼႄႇထရမ်ႉၼႆႉ မၼ်းတေႁဵတ်းၸိူင်ႉၼႆ မၼ်းတေႁဵတ်းၸိူင်ႉၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈ မီးၽႂ်လၢမ်းၶၢတ်ႈမၼ်း တေလႆႈၽၢင်ႉသတိမၼ်းဝႆႉလႃႈသေၼႆၶႃႈၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ မၼ်းၽၢတ်ႇငူး ၽၢတ်ႇငူး ၽၢတ်ႇငႃး မၢင်ပိူင်ၵေႃႈ ၽိတ်းၵၼ်ၵႂႃႇ ပေႃးဝႃႈၽႂ် မိူၼ်ၸိူင်ႉၼင်ႇ ၽူႈၼမ်းၵမ်ႇၽႃႇၼႆႉ မၼ်းမီးၵေႃႉလႂ် တီႈတူဝ်ႇၼႄႇထရမ်ႉလႃႇၼႆႉၼႃႇ မိူၼ်ၸိူင်ႉဝႃႈ ၵျပၢၼ်ႇ ထႃႇၶၢႆႇသီႇၼႆႉ ၵၢၼ်ၼႃႈယုမ်ႉတႃဝၢၼ် ဢဝ်ႁႂ်ႈၵႂႃႇလႄႇမၼ်း ၵႂႃႇလႄႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၵွတ်ႇၵၼ်။ ၵေႃႈၼႆ မၼ်းၼမ်လွၵ်ႇ ႁွင်ႉဝႃႈယွၵ်ႇၼၼ်ႉၼေႃႈ ယွၵ်ႇၵၼ်လဵၼ်ႈၼႃႇ ဝႃႈ ၵမ်းၼႆႉ ထႃႇၶၢႆႇသီႇၼႆႉ ထၢမ်မၼ်း ထၢမ်တူဝ်ႇၼႄႇထရမ်ႉဝႃႈ ႁဵတ်းသင်လႄႈ မိူဝ်ႈၸဝ်ႈႁဝ်းတေပိုတ်ႇပၢင်တိုၵ်းၼႆႉ ဢမ်ႇလၢတ်ႈႁဝ်းဢိတ်းလႃႇ ႁဝ်းပဵၼ်ဢူၺ်းလီၵၼ်ၼႆ။ ထႃႇၶၢႆႇသီႇ ၽူႈၼမ်းမိူင်းၶွင်ၵျပၢၼ်ႇၼႆႉ ၶၢဝ်းယၢမ်းမိူဝ်ႈလဵဝ် ပဵၼ်ၼၢင်းယိင်းၶႃႈၼေႃႈ။ သႃႇၼႃႇဢေႇ ထႃႇၶၢႆႇသီႇၼႆႉဝႃႈ ႁဵတ်းသင်လႄႈ ၸဝ်ႈၶဝ်ဢမ်ႇလၢတ်ႈႁဝ်းသေလႃႇ ႁဝ်းပဵၼ်ဢူၺ်းလီၵၼ် မိူဝ်ႈၸဝ်ႈတေပိုတ်ႇပၢင်တိုၵ်းၼႆႉ။ ဢၼ်ၼၼ်ႉ မၼ်းပဵၼ်ၵၢၼ်သၽၢႆႇၼႆၶႃႈဝႃႈ မၼ်းပဵၼ်ၵၢၼ်ႁဵတ်းႁႂ်ႈတူၵ်းၸႂ် ႁဵတ်းႁႂ်ႈတိုၼ်ႇတဵၼ်ႈ။ ၵေႃႈၼႆ တူဝ်ႇၼႄႇထရမ်ႉ ၶိုၼ်းလွၵ်ႇ ထႃႇၶၢႆႇ ၶိုၼ်းယွၵ်ႇၵၼ်ၼႃႇ ဢမ်ႇၸႂ်ႈလွၵ်ႇၵၼ်ၼႃႇ ယွၵ်ႇ ၶိုၼ်းယွၵ်ႇ ထႃႇၶၢႆႇသီႇဝႃႈ မိူဝ်ႈႁဝ်းၵႂႃႇမၢင်ႇၵျပၢၼ်ႇ မိူဝ်ႈၵူႈပွၵ်ႈၵေႃႈ မိူဝ်ႈမၼ်းလၢတ်ႈဝႃႈ မိူဝ်ႈၵျပၢၼ်ႇၼႆႉ မႃးမၢင်ႇတပ်ႉသိုၵ်းဢမေႇရိၵၢၼ်ႇ မိူဝ်ႈၼၼ်ႉၵေႃႈ ၵျပၢၼ်ႇၼႆႉ ဢမ်ႇလႆႈလၢတ်ႈသင်ႁဝ်းလူး ၼႆႉ ဢၼ်ၼၼ်ႉ မၼ်းၶိုၼ်းယွၼ်ႉလင် ပိုၼ်းပူၼ်ႉမႃးလၢႆသိပ်းပီယဝ်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈပၢင်တိုၵ်းၵမ်ႇၽႃႇလုမ်ႈၾႃႉ ပွၵ်ႈၵမ်းသွင်ၼႆႉ မၼ်းတေပဵၼ်ဢမေႇရိၵၢၼ်ႇလႄႈ ၵျပၢၼ်ႇၼႃႇၼေႃႈ မၢင်ႇၵၼ်။ ၵမ်းၼႆႉ ၵျပၢၼ်ႇၼႆႉ မၼ်းပေႉၼႂ်းၵုၼ်ဢေးသျႃးၼႆႉ မၼ်းပေႉၵႂႃႇၼမ်ၼႃႇယဝ်ႉ။ ၶႄႇတီႈၼႆႈ ယူႇၽၢႆႇတႂ်ႈၽႃတိၼ်မူတ်းဝႃႈ ၶႄႇၸႂ်ႉဢမ်ႇလုၵ်ႉလႆႈၼႃႇ။ မိူၼ်ၸိူင်ႉၼင်ႇ လၢႆလၢႆမိူင်းၶႃႈၼေႃႈ လၢႆလၢႆမိူင်း ၵဝ်းလီတႂ်ႈ ၵဝ်းလီၼိူဝ်ၼႆႉ ဢမ်ႇလုၵ်ႉလႆႈ ယူႇၽၢႆႇၽႃတိၼ် ၵျပၢၼ်ႇဝႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ မီး ၵမ်းၼႆႉ ၵျပၢၼ်ႇၼႆႉၵေႃႈ ၶိုၵ်ႉၶိုမ်ႈ မိူၼ်ၸိူင်ႉဝႃႈ တင်းယူးရူပ်ႉ ႁႂ်ႈ ဢတွပ်ႉ ႁိတ်ႉလႃႇ ၵေႃႈမၢင်ႇ ၵမ်းၼႆႉ တင်းဢေးသျႃး ၵျပၢၼ်ႇၵေႃႈမၢင်ႇ ၶႃတေမႅင်ႇၵၼ်ၼႆႉမၢင်ႇ ၼႃႇသီႇယိူဝ်းရမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၼၼ်ႉၵေႃႈ တေပဵၼ်ယိူဝ်းရမၼ်းၶႃႈၼေႃႈ။ ယိူဝ်းရမၼ်း ထႅင်ႈၵေႃႉ ယဝ်ႉၵေႃႈ ထႅင်ႈၵေႃႉ ၵျပၢၼ်ႇ ၶဝ်သွင်ၵေႃႉ တေမႅင်ႇၼႃႈတီႈၵၼ် သူဢဝ်တင်းယူးရူပ်ႉ ႁဝ်းဢဝ်တင်းဢေးသျႃး ၶဝ်သွင်ၵေႃႉၼႆႉ ၶဝ်တေမၢင်ႇႁိမ်ၵၼ်ၼႆႉၼႃႇ။ ၵမ်းၼႆႉ မၼ်းမၢင်ႇၼႂ်းဢေးသျႃးၼႆႉ မိူင်းလႂ်မိူင်းလႂ် ၵူမ်ႈႁူဝ်တေႃႇမၼ်းတႄႉ ၵျပၢၼ်ႇၼႆႉ မၼ်းမိူၼ်ၸိူင်ႉဝႃႈ ႁႅင်းၸႂ်တူဝ်ႁႅင်းၼႃႇလႃႈ လိူင်ႈလႄႈ ၵႂႃႇမၢင်ႇသႂ်ႇတပ်ႉသိုၵ်းဢမေႇရိၵၢၼ်ႇၼၼ်ႉၶႃႈၼႃႇၼေႃႈ။ ၵႂႃႇမၢင်ႇသႂ်ႇတပ်ႉသိုၵ်းဢမေႇရိၵၢၼ်ႇ ဢမေႇရိၵၢၼ်ႇၼႆႉ ဢမ်ႇတၼ်းႁူႉတူဝ်။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵႂႃႇႁူမ်ႈဢူၺ်းလီမႃးၶႃႈၼႃႇ။ ၵႂႃႇႁူမ်ႈဢင်းၵိတ်ႉ ၵႂႃႇႁူမ်ႈယိူဝ်းရမၼ်း ၵႂႃႇႁူမ်ႈမႃးလၢႆလၢႆၽၢႆႇ မႃးထုပ်ႉၵျပၢၼ်ႇ ထုပ်ႉၵျပၢၼ်ႇၼေႃႈ။ ၵျပၢၼ်ႇၼႆႉၵေႃႈ ၶိုၼ်းႁႆႇၶဝ်ၶိုၼ်း ပေႃးႁႆႇၶဝ်ၶိုၼ်းၼေႃႈၼႆ ဢမေႇရိၵၢၼ်ႇၼႆႉ ပိူၼ်ႈၸင်ႇလႆႈမၼ်းၶၢမ်ႇလႆႈ ဢဝ်ႁႅင်းသိုၵ်းၶဝ်တေၵွႆၼမ်ဢႃႈ။ ၸင်ႇဝႃႈ ဢမေႇရိၵၢၼ်ႇၼႆႉၵေႃႈ လၢၵ်ႈၼိဝ်းၶလီးယႃးမႃးပွႆႇပၼ်။ မိူဝ်ႈၼၼ်ႉၼႆႉ ၼႂ်းၵမ်ႇၽႃႇၼႆႉ မီးဢမေႇရိၵၢၼ်ႇၼႆႉၶႃႈၼႃႇ မီးၼိဝ်းၶလီးယႃးၶႃႈၼေႃႈ ပွႆႇပၼ်ၵျပၢၼ်ႇၼႆႉ ၵျပၢၼ်ႇၼႆႉ ပေႃးလႆႈယွမ်းသုမ်းၵႂႃႇ။ ဢၼ်ၼႆႉ တူဝ်ႇၼႄႇထရမ်ႉၼႆႉ မၼ်းၶိုၼ်း ၶႆႈၶိုၼ်းႁွႆးလင်ၸိူင်ႉၼႆ တႄႉဝႃႈ ပိူၼ်ႈႁွင်ႉဝႃႈ ၶူၼ်ႉတိုၵ်းၼႃး ယိူဝ်ႈၼဝ်ႈၼႆၶႃႈ။ ဢၼ်ၸိူင်ႉဝႃႈ လၢတ်ႈၵႂၢမ်း ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႆၶႃႈၼေႃႈ။ မၼ်းၵေႃႈ ၼႂ်းတူဝ်ႇၼႄႇထရမ်ႉၼႆႉ မၼ်းၶိုၼ်းၶႆႈၶိုၼ်းၵႂၢမ်းၵဝ်ႇဢႃႈ။ ႁဝ်းၼႆႉယၢမ်ႈၵမ်ႇ ၵျပၢၼ်ႇၼႆႉ ယၢမ်ႈမႃးမၢင်ႇႁဝ်း ႁဝ်း သူၵေႃႈဢမ်ႇလႆႈလၢတ်ႈႁဝ်းလူး။ ႁဝ်းၶိုၼ်းဢဝ် သူလႆႈ သူၵေႃႈႁူႉလီတီႈသုတ်းၼႃႇ လွင်ႈသၽၢႆးၼႆႉ သူပဵၼ်ၵူၼ်းၵေႃႉလႂ် ႁပ်ႉဢွၼ်တၢင်းမၼ်းမူတ်းလူး လွင်ႈတိုၼ်ႇတဵၼ်ႈၼႆႉၼႆႉ မၼ်းၼိူင်ႉဝႃႈ မၢႆထိုင်ဝႃႈ မိူဝ်ႈႁဝ်းၶိုၼ်းၵႂႃႇတွပ်ႇတႅၼ်းၵျပၢၼ်ႇၼၼ်ႉ ႁဝ်းၼိဝ်းၶလီးယႃးၵႂႃႇမၢင်ႇ မၼ်းၶႂ်ႈဝႃႈၸိူင်ႉၼႆၶႃႈၼေႃႈ။ ႁဵတ်းႁႂ်ႈၵျပၢၼ်ႇၼႆႉ သၶၢႆႇသီႇၼႃႈမၼ်း ပေႃးငၢႆႈယူႇၶႃႈၼေႃႈ တူၵ်းၸႂ်ၶႃႈၼေႃႈ။ ဢူဝ်ႈ ႁဵတ်းႁႂ်ႈတူဝ်ႇၼႄႇထရမ်ႉၼႆႉ မႃးၶႆႈၶိုၼ်းၵႂၢမ်းၵဝ်ႇ ပူၼ်ႉမႃးလၢႆပၢၵ်ႇပီ လၢႆသိပ်းပီယဝ်ႉၼႆၼႆႉ ႁဵတ်းႁႂ်ႈလႆႈတႄႉဝႃႈ ၵေႃႈ သၶၢႆႇသီႇၵေႃႈ တင်ႈသတိၼႃႇၶႃႈၼေႃႈ။ ဢမ်ႇၼႃႇ ၶတ်းၸႂ်တေဝႆႉၼႃႈ ဢမ်ႇတိုၼ်ႇတဵၼ်ႈ ဢမ်ႇၽိတ်းၸႂ် ႁဵတ်းၵႅင်ႈယုမ်ႉယုမ်ႉယႅမ်ႉယႅမ်ႉ တႄႉတႄႉ ၵူၼ်းမိူင်းၵျပၢၼ်ႇၼႆႉ ဢမ်ႇပေႃးၸႂ်တီႈလဵဝ်ဝႃႈၶႃႈၼႃႇ။ ႁဵတ်းႁႂ်ႈတူဝ်ႇၼႄႇထရမ်ႉၼႆႉ ဢဝ်လွင်ႈပဵၼ်မႃးတီႈပူၼ်ႉမႃးၼႆႉ မႃးပဵၼ်ဢၼ်လွင်ႈယွၵ်ႇယဝ်ႉၵၼ်လဵၼ်ႈလႃႈ ၼႃႇ။ တင်းတင်းတီႈၼႂ်းပၢင်တိုၵ်းၼၼ်ႉ ၵျပၢၼ်ႇၼႆႉ တၢႆၵႂႃႇၼမ်ၼေႃႈ။ ဢမေႇရိၵၢၼ်ႇၵေႃႈ တၢႆၼမ်မိူၼ်ၵၼ်။ ၵေႃႈ ၵျပၢၼ်ႇၼႆႉ မၼ်းတၢႆၼမ် ယွၼ်ႉပိူဝ်ႈၺႃးၼိဝ်းၶလီးယႃးၶႃႈၼႃႇ။ တေႃႇထိုင်မိူဝ်ႈလဵဝ်ၵေႃႈ သမၢတ်ႈတၽၢပ်ႈ ရၢင်ႇသီႇမႃး ၵွင်ႈႁႅၼ်ႇၶွင်ၼိဝ်းၶလီးယႃးၼၼ်ႉ ပူၼ်ႉမႃးလၢႆသိပ်းပီၵေႃႈ ပႆႇႁၢႆၼၼ်ႉၶႃႈၼႃႇၼေႃႈ။ တႄႇဝႃႈ ၵျပၢၼ်ႇၼႆႉ မၼ်းယၢပ်ႇၵႂႃႇတီႈၼႆႈ။ ၼၼ်ႉၵေႃႈ ၵိုတ်းတိုၵ်းၵၼ်ဝႆႉ တီႈၼၼ်ႈတီႈၼႆႈ ၵူႈၽၢႆႇၽၢႆႇၵေႃႈ ၵိုတ်းမူတ်းဢႃႈ။ မၼ်းတေထွမ်ႇၸိူင်ႉၼႆ မၼ်းၸႂ်ႈသိုၵ်းၼႆႉ ၵုမ်းၵမ်လႆႈလီ၊ ၸဝ်ႈၽႃႉၼႆႉသမ်ႉ ဢမ်ႇၵုမ်းၵမ်လႆႈလီ၊ မၼ်းတေပဵၼ်ၸိူင်ႉၼႆၶႃႈၼႃႈ။ ၸင်ႇဝႃႈ တင်းသွင်ၽၢႆႇတပ်ႉသိုၵ်းၼႆႉ တင်းဝႃႈ ၸင်ႇဝႃႈ တႆးႁဝ်းတေဢုပ်ႇၵၼ်ဢေႃႈ တေၽွမ်ႉၵၼ်ဢေႃႈၼႆ ၸဝ်ႈသိုၵ်းလႆႈပွႆႇတူဝ်တႅၼ်းၵႂႃႇဢုပ်ႇဢေႃႈ၊ ၸဝ်ႈပၢင်ၽႃႉ ပွႆႇတူဝ်တႅၼ်းမႃးဢုပ်ႇဢေႃႈ၊ တူၵ်းလူင်းၵၼ်လႆႈဢေႃႈ တူဝ်တႅၼ်းၶဝ်ၼၼ်ႉၼႃႈ။ ၸဝ်ႈသူႉဝေႇ တင်းၸဝ်ႈဢွၼ်ႇတိုၼ်းၼေႃႈ ၼၼ်ႉၵေႃႈ ႁွင်ႉဝႃႈ ၸဝ်ႈတႃႇဢူးၼႃႈ ဢုပ်ႇၵၼ်ယဝ်ႉၼႆ။ တူၵ်းလူင်းလႆႈ ၶဝ်သွင်ၵေႃႉ လႆႈၵိၼ်လဝ်ႈၵိၼ်ၶဝ်ႈ ၵျေႃႇသိူဝ်းႁင်းၽၢႆမၼ်းၼႆ တူၵ်းလူင်းလႆႈ ဢုပ်ႇၵၼ်ယဝ်ႉ။ တႄႉ ၸဝ်ႈသိုၵ်းတႄႉ မၼ်းဝႆႉၸႂ်ၸဝ်ႈတႃႇဢူး ဢႃႇၼႃႇမၼ်းၵေႃႈ တဵမ်ၵႂႃႇတီႈၸဝ်ႈတႃႇဢူးၼႃႇၶႃႈၼေႃႈ။ ပေႃးဝႃႈ ၸဝ်ႈတႃႇဢူးဝႃႈလႆႈၵေႃႈ ၸဝ်ႈသိုၵ်းၵေႃႈ ဢူဝ်ႇၶေႇဢႃႈ။ ၵေႃႈၼႆ ၸဝ်ႈသူႉၼႆႉလႆႈဢႃႈ မိူဝ်းၵႂႃႇဢုပ်ႇၸဝ်ႈၽႃႉ ၸဝ်ႈၽႃႉဢမ်ႇဢဝ်ၸွမ်းဢႃႈ။ တႄႇဝႃႈ ၼႂ်းလွင်ႈတႆးႁဝ်းၼႆႉ ပၼ်ႁႃလွင်ႈၽွမ်ႉမၼ်း ၵိူတ်ႇၶိုၼ်ႈလႆႈ ယွၼ်ႉပိူဝ်ႈ ၽၢႆႇၼိုင်ႈၼႆႉ ပွႆႇတူဝ် ဢမ်ႇမီးဢႃႇၼႃႇၶဝ်ႈမႃးဢုပ်ႇ ၵေႃႈပွႆႇတူဝ်တႅၼ်းၶဝ်ႈမႃးဢုပ်ႇ ၵေႃႈဢမ်ႇမီးဢႃႇၼႃႇ ဢမ်ႇတႅပ်းတတ်းလႆႈ။ ၽၢႆႇၼိုင်ႈတႄႉ ပေႃးဝႃႈ ၸဝ်ႈဢုပ်ႇလႆႈႁၼ်လီၵေႃႈ ႁဝ်းၵေႃႈႁၼ်လီဢႃႈ။ ၶၵ်ႉထီႉသွင်မႃး ႁဝ်းသွင်ၵေႃႉ လူဝ်ႇလႆႈထူပ်းၵၼ်ၼႆႉ မၼ်းတေပဵၼ်ၸိူင်ႉၼၼ်။ ပေႃးပဵၼ်ၸၼ်ႉၸိုင်ႈမိူင်းၶႃႈၼႆ ၶႃႈတေယုၵ်ႉၼႄတူဝ်တႅၼ်းၼႂ်းၸၢဝ်းၶိူဝ်းတႆးဝႆႉၶႃႈၼေႃႈ။ ပေႃးတူဝ်တႅၼ်းၸိုင်ႈမိူင်းၼႆ မၼ်းတေပဵၼ်ၸိူင်ႉၼၼ်ၼႆ။ ပေႃးၽွင်းတၢင်မၼ်းဢုပ်ႇၵၼ်လႆႈ ၽွင်းၶဵဝ်မၼ်းဢုပ်ႇၵၼ်လႆႈၼႆ ဢၼ်ပဵၼ်ၵေႃႉဢွၼ်ႁူဝ်သုင်သုတ်း ပရထႃးၼႃးထိပတီးၼၼ်ႉ တေမႃးၺႃးၵၼ်ၼႆ။ မိူၼ်ၸိူင်ႉမိူဝ်ႈလဵဝ်ၼႆႉၵေႃႈ တွၼ်ႈတႃႇ တူဝ်ႇၼႄႇထရမ်ႉ လႄႈတင်း သီႇၸိၼ်ႉၽိင် တေၺႃးၵၼ်ၼႆၼႆႉ ၽၢႆႇသီႇၸိၼ်ႉၽိင်ၵေႃႈ တေပွႆႇဝၢင်းယီႉ၊ ၽၢႆႇတူဝ်ႇၼႄႇထရမ်ႉၵေႃႈ တေပွႆႇ မႃႇၶူဝ်ႇ ရူဝ်ႇပီႇဢူဝ်ႇ ႁဵတ်းၼႆၵေႃႈ ဢုပ်ႇၵၼ်ၵွၼ်ႇ။ ပေႃးဝႃႈမၼ်း ဢူဝ်ႇၶေႇဢႃႉ ဢုပ်ႇၵၼ်လႆႈ ပေႃးၼၼ်ၵေႃႈ ဢဝ်ပရထႃးၼႃးထိပတီး ဢၼ်သုင်သုတ်းၼၼ်ႉ မႃးဢုပ်ႇၵၼ်လႆႈ။ ပေႃးသွင်ၵေႃႉဢုပ်ႇၵၼ်လႆႈၵေႃႈ ပွင်ႇဝႃႈ ပေႃးသွင်ၵေႃႉဢုပ်ႇၵၼ်လႆႈၵေႃႈ တူၵ်းလူင်းၵၼ်လႆႈ ၼၼ်ႉၵေႃႈ မီးဢႃႇၼႃႇတႅပ်းတတ်းလႆႈ။ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ မီးၶႃႈၼႃႇ ၵမ်းၼႆႉၼႃႇ ဢပၢတ်ႈရတ်ႉသျႃးၼႆႉ ၵႂႃႇၵူႈၶေႃႈၼႃႇ ၵႂႃႇမိူင်းၼၼ်ႉမိူင်းၼႆႉ မိူင်းၼၼ်ႉမိူင်းၼႆႉ။ ၵူၺ်းၵႃႈ ဢၼ်ပဵၼ် ဢၼ်မီးဢႃႇၼႃႇၵုမ်းၵမ်ယူႇတၢင်းလင် သမ်ႉၵႂႃႇ သမ်ႉယွမ်း သမ်ႉမီးတူဝ်တႅၼ်းဢၼ်သုင်သုတ်း။ ပေႃးတပ်ႉၸုမ်းၼႆႉဢုပ်ႇ တပ်ႉၵွင်ၼႆႉၵိုတ်း တပ်ႉၵွင်ၼႆႉၵိုတ်း တပ်ႉၸုမ်းၼၼ်ႉဢုပ်ႇၼႆ ႁဵတ်းၼႆလႄႈ လွင်ႈတူၵ်းလူင်းၵၼ် မၼ်းပဵၼ်လႆႈၼၼ်ႉၶႃႈၼေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ဢဝ်မႃးၶမ်ဝႆႉတီႈၼႆႈၼႃႇ ထွႆဢမ်ႇလႆႈ ၵႂၢင်ၼႃႈဢမ်ႇၸၢင်ႈ။ တပ်ႉသိုၵ်း IRGC ၼႆႉ ယူႇတၢင်းလင် ယိပ်းပဵၼ်ႁႅင်းဝႆႉ။ ၵမ်းၼႆႉ ဝၼ်းလီၶိုၼ်းလီ လၢၵ်ႈၶီႇပၼႃးဝုတ်ႉ ဢဝ်ယိုဝ်းသႂ်ႇမိူင်းၼၼ်ႉမိူင်းၼႆႉ။